ၶၢဝ်ႇ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁွတ်ႈၽႅဝ်တီႈဝဵင်းၵႃလိ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်မၢတ်ႉၶျ် ပီ 2025 ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းလႄႈ ၵႅမ်ႁူဝ်ပဝ်ႈသွင် ၸွမ်ႁၢၼ်ၶိူဝ်းငိုၼ်း ၵေႃႉပဵၼ်ၽူႈပွင်ၵၢၼ်သိုၵ်း ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ဢိၵ်ႇတင်းလုၵ်ႈၸုမ်းလႄႈလုၵ်ႈၼွင်ႉ လႆႈၶဝ်ႈႁူမ်ႈပွႆးတၢင်ႇထီးၵွင်းမူး တီႈဝၢၼ်ႈတႃႈသၢႆး ဢိူင်ႇဝၢၼ်ႈၽၢႆ ၸႄႈဝဵင်းၵႃလိ။ တီႈၼႂ်းပၢင်ပွႆးၼၼ်ႉ လႆႈႁူႉၸွမ်းထႅင်ႈဝႃႈ ၸုမ်းပျီႇတူႉၸိတ်ႉတႆးၵေႃႈ လႆႈၶဝ်ႈႁူမ်ႈလူႇတၢၼ်းလႄႈ ဢဝ်ၵုသူဝ်ႇၸွမ်း ၼႆၶႃႈဢေႃႈ။ ၸွမ်းၼင်ႇၶပ်ႉမၢႆမီးဝႆႉၼၼ်ႉ ယၢမ်းၵၢင်ၼႂ် 8 မူင်း သင်ၶၸဝ်ႈလႄႈ ၽူႈယႂ်ႇၵူၼ်းလူင် ပေႃႈမႄႈၵူၼ်းမိူင်း ၵူၼ်းသိုၵ်း လႆႈႁူမ်ႈၵၼ်လူႇတၢၼ်း တၢင်ႇထီးၵွင်းမူး ၸုမ်ႈမိူင်းလီၵႂႃႇသေ ထွမ်ႇဢဝ်ထမ်းတြႃး တီႈၸဝ်ႈသြႃႇၶဝ်ၸဝ်ႈထႅင်ႈ ၼႆၶႃႈဢေႃႈ။ ပၢင်ပွႆးပွၵ်ႈၼႆႉ ၸုမ်းသိုၵ်း RCSS လႆႈတမ်းဝၢင်းဝႆႉ ႁူမ်ႇလူမ်ႈၼႅၼ်ႈၼႃသေ တႃႇသိုၵ်းမၢၼ်ႈတေၶဝ်ႈထိုင်လႆႈၼၼ်ႉၵေႃႈ ဢမ်ႇၸႂ်ႈလွင်ႈငၢႆႈလႄႈ သမ်ႉမီးပႃးၸုမ်းပျီႇတူႉၸိတ်ႉတႆး ၸွႆႈဢဝ်ႁူမ်ႇလူမ်ႈၼွၵ်ႈပၼ်ထႅင်ႈၼႆ ၼႆၶႃႈဢေႃႈ။ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈ မီးၼင်ႇၼႆ။ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃးၼၼ်ႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၼ်ႁူဝ်လုၵ်ႈၸုမ်း ႁွတ်ႈၽႅဝ်တီႈပၢင်တဝီႉ သၼ်လွႆၵုင်းမၢဝ်း ဢိူင်ႇလွႆလူင် ၸႄႈဝဵင်းလၢင်းၶိူဝ်းသေ လႆႈႁပ်ႉပဵၼ်ၸဝ်ႈတႃႇၼလူင် ပွႆးယၢတ်ႇၼမ်ႉၵျွင်းသွမ်းလႄႈ ပွႆးသၢင်ႇလွင်း ဢၼ်ပီႈၼွင်ႉၸၢဝ်းၶိူဝ်းပဢူဝ်း ပီႈၼွင်ႉတႆးလွႆ ႁူမ်ႈၵၼ်ၸတ်းႁဵတ်းၼၼ်ႉၼႆထႅင်ႈ။ လုင်းၵၼ်ႇတမႃႇ ၽူႈဢွၼ်ႁူဝ်သိုၵ်းၵူၼ်းမိူင်း ထုင်ႉသၼ်လွႆၵုင်းမၢဝ်း လႆႈဢွၼ်ႁူဝ်ပေႃႈမႄႈၵူၼ်းမိူင်းလႄႈ သိုၵ်းၵူၼ်းမိူင်း ပျီႇတူႉၸိတ်ႉ ပႂ်ႉႁပ်ႉတွၼ်ႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဝၢႆးသေ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ၵေႃႉသိုၵ်းၵေႃႉႁၢၼ် ႁွတ်ႈထိုင်ယဝ်ႉ ယူႇတီႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈမွၵ်ႇလၢတ်ႈၶေႃႈၵႂၢမ်း တူင်ႉတၵ်ႉထိုင် ပီႈၼွင်ႉၸၢဝ်းၶိူဝ်းၶဝ်ၵႂႃႇ။ ဝၢႆးၼၼ်ႉ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၽူႈပွင်ၵၢၼ်သိုၵ်းၵေႃႈ သိုပ်ႇမွၵ်ႇလၢတ်ႈၶေႃႈၵႂၢမ်းလႄႈ တူင်ႉတၵ်ႉထိုင် ပီႈၼွင်ႉၸၢဝ်းၶိူဝ်း ၸိူဝ်းမႃးႁပ်ႉတွၼ်ႈ ၼႂ်းၶၢဝ်းတၢင်းပွၵ်ႈၵမ်းၼၼ်ႉထႅင်ႈ ၼႆၶႃႈဢေႃႈ။ မိူဝ်ႈၼႆႉ ၶႃႈလႆႈမီးၶၢဝ်ႇပွတ်းၼင်ႇၼႆ ၼႆၶႃႈဢေႃႈ။ မႂ်ႇသုင်ၶႃႈ။